ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈ။ ဢမ်ႇလႆႈႁၼ်ၵၼ်ၵေႃႈ လၢႆဝၼ်းၼႃႇယဝ်ႉၶႃႈ ပီႈၼွင်ႉၶႃႈၼႃႈ။ ၶွင်မၼ်းဢိတ်းၶႃႈ ယွၼ်ႉပိူဝ်ႈဝႃႈ ၵၢၼ်သမ်ႉၼမ်သေယဝ်ႉ ယဝ်ႉၵေႃႈ ဢမ်ႇတၼ်းလႆႈမႃးလူင်းပၼ်ပီႈၼွင်ႉၶဝ်ၶႃႈၼႄႈ။ ဢေႃႈ မိူဝ်ႈၼႆႉၵေႃႈ လူတ်ႉပိူၼ်ႈၵွႆၵၢင်လွႆဝႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၶႃႈတေဢွၼ်ဢဝ်ပီႈၼွင်ႉၵႂႃႇတူၺ်းၶႃႈၼေႃႈဝႃႈ မၼ်းပဵၼ်သင် ႁဵတ်းသင်လႄႈ လူတ်ႉသမ်ႉၵွႆၵၢင်လွႆၼႆၶႃႈၼႃႈ။ ၶႃႈၵေႃႈဢမ်ႇပႆႇႁူႉၶႃႈၼႃႈ။ ၵမ်းၵႆႉၶဝ်ထူဝ်းမႃးဝႃႈ လူတ်ႉၵွႆ ႁႂ်ႈၵႂႃႇတူၺ်းပၼ်ဢိတ်းၼႆၶဝ်ဝႃႈၼႃႈ။ ဢေႃႈ ၼမ်ႉမၼ်းၶိူင်ႈၵေႃႈ ႁၢမ်ႈဢွၵ်ႇၼႆၶဝ်ဝႃႈၼႃႈ။ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈဝႃႈ မၼ်းပဵၼ်ဢီႈသင် လႄႈၵေႃႈ ႁဝ်းတေလႆႈတၢင်းႁူႉတၢင်းႁၼ်တီႈမၼ်း ဢီႈသင်လၢႆလၢႆၼႆ မိူဝ်ႈၼႆႉၵႂႃႇၸွမ်းၶႃႈၶႃႈ ပီႈၼွင်ႉၶႃႈၼႃႈ။ ၶႃႈတေဢွၼ်ဢဝ်ပီႈၼွင်ႉၵႂႃႇတူၺ်းၸွမ်းၵၼ်ၶႃႈ။ မႃးၶႃႈ။ တႄႇမိူဝ်ႈလဵဝ် မိူဝ်ႈၵႃႈမႃး မီးၵႆႉဝဵင်းႁႅင်ၶႃႈၼႃႈ ပီႈၼွင်ႉၶႃႈၼႃႈ။ တႆးၵေႃႉၵေႃႈ ဝႄႉသိုဝ်ႉၶဝ်ႈႁေၵေႃႈ တေၶိုၼ်ႈလွႆဝဵင်းႁႅင်ၵႂႃႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆၶႃႈ တႆးၵေႃႉ တေဝႄႉသိုဝ်ႉၶဝ်ႈၶႃႈ ပီႈၼွင်ႉၶႃႈၼႃႈ။ ၸၢင်ႈသူမ်ႈဢဝ်ၵၼ်ၼႃႈ ၸၢင်ႈသူမ်ႈဢဝ်ဝႄႉသိုဝ်ႉၶဝ်ႈၵၼ်ၼႃႈၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ ဝဵင်းႁႅင်ၶႃႈ ပီႈၼွင်ႉၼႃႈ။ ၼႆႉၵေႃႈပဵၼ်ၵၢတ်ႇၸွမ်းတိူင်းၸွမ်းတၢင်းဢေႃႈၼႃႈ။ မီးၶဝ်ႈၽူင်းၶဝ်ႈၽၵ်းႁေၵေႃႈ ဝႃႈသိုဝ်ႉၶဝ်ႈၵမ်း တေၶိုၼ်ႈဢဝ်တၢင်းၼိူဝ်လွႆၶႃႈၼႃႈ။ ၶႃႈၵေႃႈတေထၢႆႇပၼ်ပီႈၼွင်ႉၶဝ် ပဵၼ်ပွတ်းပဵၼ်ပိတ်းပဵၼ်ပွတ်းၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈၶႃႈထၢႆႇတင်းမူတ်းၼႆၵေႃႈ ဝီႇတီႇဢူဝ်ႇၶွင်ႁဝ်းၵေႃႈ တေယၢဝ်းၵႂႃႇပႅတ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ မႃးၶႃႈ ပီႈၼွင်ႉၶဝ် ၵႂႃႇတူၺ်းၵၼ်ၶႃႈ ဝႃႈမၼ်းတေပဵၼ်သင်။ ၼႆၶႃႈ ပီႈၼွင်ႉၶဝ် ထိုင်ယဝ်ႉၶႃႈ ၼႆၶႃႈလူး။ ၵွႆမူတ်းယဝ်ႉၶႃႈ။ ဢၼ်ၼႆႉ လူတ်ႉၶဝ်ပလၢတ်ႈၶႃႈဝႃႈၼႃႈ၊ ၶပ်းလူင်းမႃးၵေႃႈ ပလၢတ်ႈတၢင်းၼိူဝ်ပုၼ်ႉၶႃႈၼႆႉ။ ၶဝ်လုၵ်ႉတၢင်းၵဵင်းမႆႇပုၼ်ႉမႃးၶႃႈ ၼႆၶႃႈ။ လွင်ႈႁၼ်ႁွႆးလေႃႉၶဝ်ၼႆႉ ပလၢတ်ႈလူင်းတၢင်းပုၼ်ႉၶဝ်မႃးၵေႃႈ ဢဝ်မႃးယဝ်ႈၶဝ်ၼႆႉၶႃႈၼႄႈ။ ဢေႃႈ ၼႆၶႃႈ ယဝ်ႈၶဝ်ၼႆႉ ႁွႆးယၢင်ၶႃႈ လမ်လမ်ၶႃႈၼႃႈ။ ပဵၼ်သဵၼ်ႈလမ်လမ်လမ်ၶႃႈၼႃႈ။ မၼ်းပလၢတ်ႈတႄႉၵေႃႈ ဢဝ်ၼႃႈၶဝ်ႈၵႂႃႇပုၼ်ႉၶဝ်ဢႃႈ။ ဢၼ်ၼႆႉ ပလၢတ်ႈတင်းၵူၺ်းၶႃႈၼႃႈ၊ ဢမ်ႇမီးၽႂ်ၽႃႇၽႂ်ၶႃႈ။ ၼႆၶႃႈ တင်းသၢင်ႈသူမ်ႈၵေႃႈ ႁဝ်းမႃးဢဝ်လူတ်ႉ မၼ်းလၢၵ်ႈတေလႆႈ ဢမ်ႇၸၢင်ႈႁဵတ်းၶႃႈ၊ ၵေႃႈလႆႈလၢၵ်ႈမိူဝ်းႁိူၼ်းၼႆႉၶႃႈ၊ ပေႃးဝႃႈ မၼ်းၵွႆမူတ်းယဝ်ႉၶႃႈၼႃႈ။ မၼ်းၵွႆသဵင်ႈယဝ်ႉၶႃႈ ၼႆၶႃႈလူး။ မၼ်းၼႃႈမၼ်းယုပ်ႉလူင်းၶဝ်ႈမူတ်းယဝ်ႉၶႃႈ။ ၼႆၶႃႈလူး။ ၽတ်ႉလူမ်းၽတ်ႉလႅမ်ၵေႃႈ တိတ်းသဵင်ႈမူတ်းယဝ်ႉၶႃႈ။ ၼမ်ႉမၼ်းၶိူင်ႈၵေႃႈ ႁူဝ်ၼႆႉ ၼႆၶႃႈ။ ပေႉၸႂ်ၶႃႈၼႃႈ။ ယၢဝ်းယဵတ်ႇၵေႃႈ မူတ်းယဝ်ႉ ၼမ်ႉမၼ်းၶိူင်ႈၵေႃႈ ၼႆၶႃႈ။ တေဢဝ်လူတ်ႉၾူဝ်းဝိၼ်းၵၼ်ၼၼ်ႉ လၢၵ်ႈမိူဝ်းၶႃႈၼႃႈ။ ၽွမ်ႉ ၾူဝ်းဝိၼ်းတႄႉ ၸၢင်ႈႁိုဝ်လၢၵ်ႈမိူဝ်းၶႃႈ။ ပဵၼ်ႁိုဝ်ၶႃႈ သၢင်ႈသူမ်ႈ။ ပဵၼ်ၸဝ်ႈဢေႃႈ ယွတ်ႈထူၼ်ႈဢေႃႈၶႃႈ ပေႃးမိူဝ်ႈၼႆႉ။ ၸၢင်ႈႁိုဝ်ၶႃႈၼေႃႈ လႆႈလၢၵ်ႈမိူဝ်းၶႃႈၼႄႈ။ ၵႃႈလႆႈၼေႃႈ ၼေႃႈၶႃႈ။ ၼႆႉၶႃႈ ၸၢင်ႈႁိုဝ်ၶႃႈ။ ၶပ်းမိူဝ်းၵေႃႈ ၼမ်ႉမၼ်းၶိူင်ႈမီးဢေႃႈ။ ၸၢင်ႈႁိုဝ်ၶပ်းၵၼ်ၼေႃႈ ၵၼ်လႄႈ ၼႆႉၶႃႈ ပေႉၸႂ်ၶႃႈ ၵူတ်ႉသဵင်ႈၶႃႈၼႃႈ။ ဢၢႆႈ သျႃးသီးၵေႃႈ ၶုပ်ႇၶဝ်ႈမႃးသဵင်ႈၶႃႈၼႃႈ၊ ယုပ်ႉၵႂႃႇၶဝ်ႈၵႂႃႇသဵင်ႈၶႃႈၼႃႈ။ ၼႆႉၶႃႈလူး မေႃႈၼူင်း မေႃႈၼမ်ႉ မေႃႈဢႄး ပေႉၸႂ်ၶႃႈ။ ၽႃၵႃႈပူင်းၼႆႉၵေႃႈ ငူၵ်ႉငူၵ်ႉငၢၵ်ႈငၢၵ်ႈ ငႅၵ်ႈငႅၵ်ႈ သဵင်ႈၶႃႈ။ ၼႆႉၶႃႈလူး လူတ်ႉပိူၼ်ႈၵေႃႈ ပေႉၸႂ်ၶႃႈ။ ပေႃးၶၢဝ်းၼႆႉ ပိူၼ်ႈၶိုၼ်ႈလူင်းလူင်းၵေႃႈ ပေႉၸႂ်ၶႃႈၼႃႈ။ ၼႆႉၵေႃႈ ပေႃးမီးလၢႆမေႃႈၼႃႈ ႁႃႈႁူၵ်းမေႃႈၶႃႈၼႃႈ။ ပေႃးမိူဝ်းထိုင်ႁိူၼ်းၵေႃႈ ၶမ်ႈပေႉၸႂ်ၶႃႈ။ မႃး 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 တဵမ်တူဝ်လၢၵ်ႈၶႃႈ ပီႈၼွင်ႉၶႃႈ။ ၼႆႉၶႃႈ ၸၢင်ႈႁဵတ်း ၵႆလၢၵ်ႈမိူဝ်းၵေႃႈ မိူဝ်းမႄး ၵႆဢူႇ ၵႆလၢၼ်ႉဢဝ်ၵႂႃႇၶႃႈ။ ၼႆႉၶႃႈ ပိၵ်ႉလႆႈၵေႃႈ ၵႃႈၼႃႈၼႆႉၶႃႈ။ ၸၢင်ႈႁဵတ်းၶႃႈ ၵႆလၢၵ်ႈမိူဝ်းၶႃႈ ပီႈၼွင်ႉၶႃႈ။ မႃးၶႃႈ ဢွၼ်ၵၼ်လၢၵ်ႈမိူဝ်းၶႃႈ။ ၶႃႈၵေႃႈ တေဢမ်ႇထၢႆႇၼႄပီႈၼွင်ႉၶဝ်ၼႃႈ၊ ပေႃးလၢၵ်ႈၵေႃႈ မၼ်းၵေႃႈ ဢမ်ႇၸၢင်ႈႁဵတ်းထၢႆႇၼႄပီႈၼွင်ႉၶဝ်ၼေႃႈ။ တႄႇဝႃႈ ႁဝ်းမႃးဢဝ်လူတ်ႉၵေႃႈ ယဝ်ႉၵႃႈၼႆႉၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ပၢင်သဝ် ပီႈၼွင်ႉၶဝ် ၶႂ်ႈတူၺ်းထႅင်ႈ ဝႃႈမၼ်းတေလႆႈမႄးၸိူင်ႉႁိုဝ် ၵွႆသင်မၼ်းလၢႆလၢႆၼႆၵေႃႈ ၽၢၵ်ႇတိတ်းတၢမ်းဝႆႉပၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ၊ မႂ်ႇသုင်ၶႃႈ။